မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 22 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းသဝ်။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ ၽႅၼ်ႇလိၼ်ဝႆ တီႈမိူင်းပင်းၵလႃးတဵတ်ႉ မီးလွင်ႈလူႉယႂ်ႇသုမ်းၼမ်။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ တီႈမိူင်းဢမေႇရိၵႃးၼႆႉ ၽူႈမီးပုၼ်ႈၽွၼ်း ၾၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်းၶဝ်ၼႆႉၵေႃႈ တႄႇၶဝ်ႈထတ်းၵႂၢတ်ႇလၢင်ႉၵူၼ်းတီႈဢမ်ႇမီးဝတ်းဝႆ ၶဝ်ႈမိူင်းဢမ်ႇၸွမ်းမၢႆမီႈၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈၼႃ။ ၽႅၼ်ႇလိၼ်ဝႆ တီႈမိူင်းပင်းၵလႃးတဵတ်ႉၼႆႉၶႃႈ ၼႆႉၵေႃႈ မီးလွင်ႈလူႉယႂ်ႇသုမ်းၼမ်ၼႆဢေႃႈ။ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 11 ပီ 2025 ၼႆႉ လႆႈၵိူတ်ႇၶိုၼ်ႈပိူင်ပဵၼ် ၽႅၼ်ႇလိၼ်ဝႆ တၢင်းႁႅင်းမၼ်းၼႆႉ 5.7 မႅၵ်ႉၼီႇၸုတ်ႉၼႆၶႃႈဢေႃႈ။ ၼႆႉၵေႃႈ ႁဵတ်းႁႂ်ႈႁိူၼ်းတိုၵ်းႁိူၼ်းယေးလႄႈ ၸိူဝ်းၼႆႉၼႆႉ မီးလွင်ႈလူႉၵွႆၵူၼ်ႇပင်းယူႇ တင်းၼမ်တင်းလၢႆ ႁဵတ်းၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ႁူမ်ႈပႃးထိုင်တီႈဝဵင်းလူင်ထႃႇၵႃႇ မိူင်းလူင်ၶွင်ပင်းၵလႃးတဵတ်ႉၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈ ပႃးၸွမ်းႁဵတ်းၼႆၶႃႈဢေႃႈ။ လႆႈႁူႉဝႃႈ ဢိင်ၼိူဝ်ၽႅၼ်ႇလိၼ်ဝႆၼႂ်းပွၵ်ႈၵမ်းၼႆႉသေ မီးၵူၼ်းလူႉသဵင်ႈသၢႆၸႂ်ၵႂႃႇယဝ်ႉ တီႈဢေႇမၼ်းၼႆႉ သၢမ်ၵေႃႉ လႄႈ ဢၼ်မၢတ်ႇၸဵပ်းၵေႃႈမီး တင်းၼမ်တင်းလၢႆၶႃႈ။ ၽႅၼ်ႇလိၼ်ဝႆပွၵ်ႈၵမ်းၼႆႉ ႁႅင်းသၼ်ႇဝႆမၼ်းၼႆႉ တုမ်ႉယွၼ်ႈထိုင်မိူင်းႁိမ်းႁွမ်း မိူၼ်ၸိူင်ႉၼင်ႇ မိူင်းဢိၼ်းတီးယႃး ဢၼ်မီးလႅၼ်လိၼ်တိတ်းၸပ်းၵၼ်တင်းမိူင်းပင်းၵလႃးတဵတ်ႉၼၼ်ႉ ႁဵတ်းၼႆၶႃႈဢေႃႈ။ ၵူၺ်းၵႃႈဝႃႈ လွင်ႈလူႉသုမ်းပဵၼ်ႁိုဝ်ၼႆၼၼ်ႉတႄႉၵေႃႈ ဢမ်ႇပႆႇလႆႈႁပ်ႉႁူႉလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပႃးၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်လၢတ်ႈဝႃႈ သုၼ်ၵၢင်ၽႅၼ်ႇလိၼ်ဝႆၼႆႉတႄႉၵေႃႈ မၼ်းယူႇဝႆႉတီႈၼႂ်းမိူင်းၼႃႇသိင်ႇတီႇၼႆႉၼေႃႈ ပေႃးၶႃႈဢွၵ်ႇသဵင်ၽိတ်း ဢွၵ်ႇၶႂၢင်းပၼ်ဢိတ်းၼိုင်ႈၶႃႈ။ ၼႆႉၵေႃႈ ယူႇႁၢင်ႇၵႆၵၼ်တင်းဝဵင်းလူင်ထႃႇၵႃႇ ၵႂႃႇတၢင်းပွတ်းဝၼ်းဢွၵ်ႇၼႆႉ မွၵ်ႈ 40 ၵီႇလူဝ်ႇမႅတ်ႉ ၸိူဝ်းၼႆႉၼႆၶႃႈ။ ၵူၼ်းဝၢၼ်ႈၵူၼ်းမိူင်းၶဝ်ၼႆႉၵေႃႈ ဢွၼ်ၵၼ် တူၵ်းဢူၵ်းတူၵ်းၸႂ် လႆတိုၼ်ႇ လႅၼ်ႈဢွၵ်ႇႁိူၼ်း လႅၼ်ႈဢွၵ်ႇႁိူၼ်းတိုၵ်း ႁင်းၽႂ်ႁင်းမၼ်းၼႆၶႃႈ။ ၵွပ်ႈပိူဝ်ႈဝႃႈ ႁိူၼ်းတိုၵ်းဝႃႈႁင်းဝႃႈၼႆႉ သၼ်ႇဝႆၼေႃႈ မိူၼ်ၼင်ႇၶူင်းသၢင်ႈ တီႈၵေႃႇသၢင်ႈ ၸူဝ်ႈၶၢဝ်းလႂ် ၸိူဝ်းၼႆႉ လၢႆတီႈလၢႆတၢင်းၵေႃႈ ၵူၼ်ႇပင်းလူင်းမႃး ႁဵတ်းၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ယိုၼ်ယၼ်လၢတ်ႈဝႃႈ မီးၵူၼ်းလူႉသဵင်ႈသၢႆၸႂ်ယဝ်ႉ တီႈဢေႇမၼ်းၼႆႉ သၢမ်ၵေႃႉ ဝၢႆးလင်သေ ႁိူၼ်းတိုၵ်းလူင်ႁူၵ်းၸၼ်ႉ လင်ၼိုင်ႈ ၵူၼ်ႇပင်းလူင်းမႃး မိူဝ်ႈၽွင်းတီႈၽႅၼ်ႇလိၼ်ဝႆၼႆၶႃႈ။ ၵူၼ်းဝၢၼ်ႈၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႃႈ ၽႅၼ်ႇလိၼ်ဝႆပွၵ်ႈၵမ်းၼႆႉတႄႉၵေႃႈ ႁူႉထိုင်လွင်ႈသၼ်ႇဝႆမၼ်းလီၼႃႇၶႃႈဢေႃႈ။ မၼ်းဝႆႁႅင်းတႄႉတႄႉၶႃႈ။ ႁိူၼ်းတိုၵ်းၼႆႉၶႃႈၼႃႇ ဝႆၵႂႃႇဝႆမႃး ပေႃးထၢၼ်ႇဝႃႈပဵၼ်တူၼ်ႈမႆႉယဝ်ႉၶႃႈဢေႃႈ။ ၸွမ်းၶူဝ်လႆၸိူဝ်းၼႆႉ ၵူၼ်းသမ်ႉပေႃးတဵမ်ၵႂႃႇသဵင်ႈမူတ်းၶႃႈ။ ၽႂ်ၽႂ်ၵေႃႈ မႃးတီႈၶူဝ်လႆ လႅၼ်ႈလူင်းၶူဝ်လႆ ပိူဝ်ႈတႃႇတေလႅၼ်ႈၵႂႃႇတီႈၵၢင်ပၢင်ႇ ၸွမ်းတၢင်းႁင်းၽႂ်ႁင်းမၼ်းဢေႃႈ။ သဵင်ႁွင်ႉသဵင်သဵင်ၼႆႉ သမ်ႉပေႃးပၼ်ႇၼၼ်ႉလူင်ဝႆႉဢေႃႈၶႃႈ။ ၽႂ်ၽႂ်ၵေႃႈၵူဝ်ဢေႃႈ ဝႃႈၼႆ။ ၵူၼ်းဝၢၼ်ႈထႅင်ႈၵေႃႉၼိုင်ႈ လၢတ်ႈၼႄဝႃႈ ဢမ်ႇတွၼ်ႉယၢမ်ႈႁၼ်ပိူင်ပဵၼ်ၸိူင်ႉၼႆသေပွၵ်ႈၼႆၶႃႈၼေႃႈ။ ၼႂ်းၽဝၸၢတ်ႈပၢၼ်ၼႆႉ ႁူပ်ႉထူပ်းႁၼ်ပွၵ်ႈၼႆႉၼႆႉ တေလႆႈဝႃႈ ႁၢဝ်ႈႁႅင်းတႄႉတႄႉယဝ်ႉၶႃႈ။ ဢၼ်ပဵၼ်ၶိူင်ႈၸႂ်ႉၶူဝ်းတိုဝ်းၼႂ်းႁိူၼ်းတိုၵ်းဝႃႈသင်ဝႃႈ ၸိူင်ႉၼႆ တူင်ႉတူင်ႉသၼ်ႇသၼ်ႇ ၵႂႃႇၵႂႃႇမႃးမႃး ႁဵတ်းၼႆ ၵူၼ်းၼႆႉလႄႈ တူၵ်းၸႂ်ၼႃႇ ဢွၼ်ၵၼ်လႅၼ်ႈလူင်းၶူဝ်လႆ ႁင်းၽႂ်ႁင်းမၼ်း ႁဵတ်းၼႆၼေႃႈ။ ၵူၼ်းၵေႃႈ သမ်ႉပေႃးတဵမ်လူင်ဝႆႉ ႁဵတ်းၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈဝႃႈ ဢိင်ၼိူဝ်ၽႅၼ်ႇလိၼ်ဝႆၼႂ်းပွၵ်ႈၵမ်းၼႆႉသေၵေႃႈၼႆ လႆႈႁႂ်ႈၽူႈမီးပုၼ်ႈၽွၼ်းၶဝ်ၼႆႉ လႆႈၶဝ်ႈၸွႆႈၶဝ်ႈထႅမ်ပၼ် ၵူၼ်းဝၢၼ်ႈၵူၼ်းမိူင်းယဝ်ႉ ဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈၼႆႉၵေႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇထႆးရၢတ်ႉ ဢွၵ်ႇဝႆႉၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေ ၵမ်းၼႆႉတေယွၼ်းဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းတီႈမိူင်းဢမေႇရိၵႃးၼႆၶႃႈ။ တီႈမိူင်းဢမေႇရိၵႃးၼႆႉၶႃႈၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်း ၾၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်းၶဝ်ၼႆႉၵေႃႈ ၶဝ်ၵူတ်ႇထတ်းၵႂၢတ်ႇလၢင်ႉၵူၼ်းဢမ်ႇမီးဝတ်းဢမ်ႇမီးဝႂ် ၵူၼ်းၶဝ်ႈမိူင်းဢမ်ႇၸွမ်းမၢႆမီႈ ၸိူင်ႉၼႆယူႇ ၶိူဝ်းၶိူဝ်းယႂ်ႇယႂ်ႇၼႆၶႃႈ။ ၶၢဝ်ႇငၢဝ်းလိုၼ်းသုတ်းၼႆႉ ဢွၵ်ႇမႃးထႅင်ႈ ၺွပ်းလႆႈထႅင်ႈ 250 ၵေႃႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 20 လိူၼ်ထူၼ်ႈ 11 ပီ 2025 ၼၼ်ႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈမီးပုၼ်ႈၽွၼ်း ၾၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်း လႆႈၶပ်းၶိုင်ၶဝ်ႈၵူတ်ႇထတ်းၵႂၢတ်ႇလၢင်ႉ ၵူၼ်းၶဝ်ႈမိူင်းဢမ်ႇၸွမ်းမၢႆမီႈ ၵူၼ်းဢမ်ႇမီးဝတ်းဢမ်ႇမီးဝႂ် တီႈဝဵင်းၶျႃႇလွတ်ႉ ၸႄႈမိူင်းၼွတ်ႉၶႄႇရူဝ်ႇလၢႆႇၼႃႇ ၼႆၶႃႈဢေႃႈ။ ႁဵတ်းၼၼ်ႁဵဝ်ၵေႃႈ ႁူပ်ႉထူပ်းႁၼ်ၵူၼ်းၼႆႉ တင်းၼမ်တင်းလၢႆ ႁဵတ်းၸိူင်ႉၼႆၶႃႈၼႃ။ ဢေႃႈၶႃႈ မိူင်းဢၼ်ၼႆႉၼႆႉ မိူင်းၶျႃႇလွတ်ႉၼႆႉၶႃႈၼႃ ၵေႃႈတေလႆႈဝႃႈ ပဵၼ်မိူင်းဢၼ်တီႈၾၢႆႇ ဢၼ် လဝၵ ၾၢႆႇၵူတ်ႇထတ်းၵူၼ်းၶဝ်ႈမိူင်းၶဝ်ၼႆႉၶႃႈၼႃ ၵေႃႈၶဝ်ႈၵႂၢတ်ႇလၢင်ႉၵူၼ်းတီႈ ဢမ်ႇမီးဝတ်းဢမ်ႇမီးဝႂ် ဝႃႈသင်ဝႃႈႁဵတ်းၼႆၼၼ်ႉၼႃ ၸွမ်းၼင်ႇပၵ်းပိူင်ၶွင် ၸွမ်ၸိုင်ႈ တေႃႇၼႄႇထရမ်ႉ ၼႆၶႃႈဢေႃႈ။ ၸိူင်ႉၼင်ႇတီႈႁဝ်းၶႃႈႁူႉၵၼ်ၶႃႈ ဝၢႆးသေပၢင်လိူၵ်ႈတင်ႈ မိူဝ်ႈပီၵၢႆတီႈပူၼ်ႉမႃးၶႃႈၼေႃႈ ပႃႇတီႇသီလိူင်ၼႆႉၵေႃႈ ဢွင်ႇပေႉပၢင်လိူၵ်ႈတင်ႈသေ ၼႂ်းပိူင်ဢၼ်တမ်းဝၢင်းဝႆႉၼၼ်ႉၵေႃႈ ပိူဝ်ႈတႃႇတေၵႅတ်ႇၵင်ႈၵူၼ်းလွမ်ၶဝ်ႈမိူင်းလႄႈ ၵႂၢတ်ႇလၢင်ႉၽဵဝ်ႈမူၺ်ႉၵူၼ်းၶဝ်ႈမိူင်းဢမ်ႇၸွမ်းမၢႆမီႈ ဝတ်းဝႆႉ ဢမ်ႇမီးဝတ်းဝႆႉ ဝႃႈသင်ဝႃႈၸိူဝ်းၼႆႉႁေၼႆၶႃႈၼေႃႈ။ ႁဵတ်းၼႆႁေၵေႃႈ ၶၢဝ်းယၢမ်းသိုပ်ႇမႃးၼႆႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၶဝ်ႈထတ်းမႃးယူႇ ၶိူဝ်းၶိူဝ်းယႂ်ႇယႂ်ႇ မိူၼ်ၸိူင်ႉၼင်ႇမိူဝ်ႈပူၼ်ႉမႃးၼႆႉၵေႃႈ ၶဝ်ႈထတ်းၶႃႈၼႃႇ ဢမ်ႇဝႃႈတေပဵၼ်တီႈၶျီႇၵႃႇၵူဝ်ႇ ဝႃႈတီႈလွတ်ႉသ်ဢႅၼ်ႇၵျႇလိတ်ႉ ဝႃႈ ႁေၵေႃႈ ထႅင်ႈလၢႆတီႈလၢႆတၢင်း ႁဵတ်းၸိူင်ႉၼႆၼႃႇ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၶႃႈၼေႃႈ တၢင်း DHS ၼႆႉၶႃႈၼေႃႈ ၵေႃႈလၢတ်ႈၼႄတီႈသိုဝ်ႇၶၢဝ်ႇ BBC ဝႃႈ ၵူၼ်းတီႈဢၼ်ထုၵ်ႇၺႃးၺွပ်းၼႆႉ ပဵၼ်ၵူၼ်းတီႈ မၢင်ၵေႃႉမၢင်ၵူၼ်းၶႃႈၼေႃႈ ၵေႃႈပဵၼ်ၵူၼ်းတီႈဢၼ်ယူႇၼႂ်းမူႇၼႂ်းၸုမ်း ဢၼ်သၢင်ႈလွင်ႈဢမ်ႇၼိမ်သဝ်းၼႂ်းပိုၼ်ႉတီႈ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ မၼ်းၵေႃႈမီးၵူၼ်းဝၢၼ်ႈၶႃႈၼေႃႈ မၢင်ၵေႃႉမၢင်ၵူၼ်း တီႈဢၼ်ပိူၼ်ႈဢမ်ႇႁၼ်လီၸွမ်း တီႈၾၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်းၶဝ် ၶဝ်ႈထတ်းၼႂ်းပွၵ်ႈၵမ်းၼႆႉသေၵေႃႈ ဢွၼ်ၵၼ်မႃးၼႄၾၢင်ႁၢင်ႈ လွင်ႈဝႃႈဢမ်ႇႁၼ်လီၸွမ်း ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ မိူဝ်ႈဝၼ်းထီႉ 19 တီႈပူၼ်ႉမႃးၼၼ်ႉၶႃႈ တၢင်းၾၢႆႇၽူႈၶၢၼ်ပၢၵ်ႇ DHS ၶႃႈၼေႃႈ ၵေႃႈလၢတ်ႈဝႃႈ လွင်ႈတီႈဢၼ်ၽူႈမီးပုၼ်ႈၽွၼ်းၶဝ် တီႉၺွပ်းၵုမ်းတူဝ်ၼႂ်းပွၵ်ႈၵမ်းၼႆႉတႄႉၵေႃႈၼႆ မၼ်းပႃးၵူၼ်းတီႈဢၼ်ႁဵတ်းဢမ်ႇၸွမ်းမၢႆမီႈၼႆႉ ႁဵတ်းဢမ်ႇၸွမ်းမၢႆမီႈ ႁဵတ်းၼႆၼၼ်ႉၼႃႇၼေႃႈ ဢမ်ႇဝႃႈတေပဵၼ်လွင်ႈႁဵတ်းတီႈၽူႈမီးပုၼ်ႈၽွၼ်းၶဝ်ၶိုၼ်းဝႃႈ မဝ်းၵိၼ်ၼမ်ႉမဝ်း ႁေၵေႃႈ ႁေႃႈလူတ်ႉႁေႃႈၵႃးဝႃႈ ၵူၼ်းလၵ်ႉဝႃႈ ၵူၼ်းၸူၼ်ဝႃႈ ယဝ်ႉၵေႃႈ ၵူၼ်းတီႈႁဵတ်းဝႆႉ ဢဝ်ၽိုၼ်လိၵ်ႈလၢႆး ဢၼ်တူႉဢၼ်ပွမ်မၼ်း ႁေၵေႃႈ ႁဵတ်းဝႆႉဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆဢေႃႈ။ ၶဝ်တႄႉၵေႃႈ ဢွၵ်ႇမႃးလၢတ်ႈၸိူင်ႉၼႆၼႆၶႃႈၼႃႇ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ ဢၼ်ပဵၼ်ၽူႈၵွၼ်းၸႄႈဝဵင်း ၼွတ်ႉၶႄႇရူဝ်ႇလၢႆႇၼႃႇ ဢၼ်လုၵ်ႉမႃးတီႈပႃႇတီႇသီသူမ်ႈတႄႉၵေႃႈ ဢမ်ႇႁၼ်လီၸွမ်းလွင်ႈၼႆႉၼၼ်ႉၶႃႈၼႃႇၼေႃႈ။ ပေႃးယဝ်ႉၵေႃႈ လၢတ်ႈဝႃႈ ဢၼ်ၽူႈမီးပုၼ်ႈၽွၼ်းၶဝ် ၶဝ်ႈထတ်းၶဝ်ႈၺွပ်းၵူၼ်းယူႇၼႆႉ မၼ်းမီးလွင်ႈ ပိူၼ်ႈႁွင်ႉဝႃႈၸိူင်ႉႁိုဝ် လွင်ႈပႅင်ႇ လွင်ႈၸႅၵ်ႇၽႄ ၸိူဝ်ႉၸၢတ်ႈဝႃႈ လွင်ႈသီၵူၼ်းဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆၼေႃႈ။ ၶဝ်လၢတ်ႈဝႃႈ လႆႈႁၼ်ၽူႈမီးပုၼ်ႈၽွၼ်းၶဝ်ၼႆႉ ၵေႃႈပိၵ်ႉၼႃႈပိၵ်ႉတႃသေ ယိပ်းပႃးတင်းၵွင်ႈၵၢင်ႇဝႃႈ ႁေၵေႃႈ ၶဝ်ႈၺွပ်းၵူၼ်း ႁေၵေႃႈ တူၺ်းၵႂႃႇတီႈၵူၼ်းမိူင်းတီႈ သီၼိူဝ်ႉၼင်ဝႃႈ သင်ဝႃႈႁဵတ်းၸိူင်ႉၼႆ ၶဝ်တႄႉၵေႃႈႁၼ်ထိုင်ဝႃႈ မိူၼ်ႁၢင်ႈဝႃႈမီးလွင်ႈ ၸႅၵ်ႇၽႄၸိူဝ်ႉၸၢတ်ႈၶိူဝ်းၵူၼ်း ႁေၺွပ်းဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆၼႆဢေႃႈ။ ဢေႃႈ ၶဝ်တႄႉၵေႃႈႁၼ်ထိုင်ႁဵတ်းၼႆယဝ်ႉၼႆၶႃႈ။ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼႃႇ။ မိူဝ်ႈလဵဝ်ၼႆႉ တီႈမိူင်းဢမေႇရိၵႃႇၵေႃႈ ပေႃးဝႃႈဢမ်ႇမီးဝတ်းဢမ်ႇမီးဝႂ်ၼႆတႄႉၵေႃႈ မၼ်းၵေႃႈ တေလႆႈဝႃႈၸိူင်ႉႁိုဝ် ပိူၼ်ႈၶဝ်ႈထတ်းယဝ်ႉၼၼ်ႉၼႃႇၼေႃႈ၊ ပိူၼ်ႈၶဝ်ႈထတ်းဝႃႈႁၢင်ႈဝႃႈႁဵတ်းၼႆၼႃႇ။ မိူဝ်ႈပူၼ်ႉမႃးလႄႈ ၸိူင်ႉၼႆ ႁဝ်းၶႃႈၵေႃႈလႆႈႁၼ်မႅၼ်ႈၶႃႈၼေႃႈ၊ ၶၢဝ်ႇငၢဝ်းၵႆႉၵႆႉဢွၵ်ႇမႃး ပိူၼ်ႈၶဵင်ႈၶႅင်ၶဝ်ႈထတ်းလၢႆတီႈလၢႆတၢင်းၼႆၼႃႇ။ ၶေႃႈမုၼ်းၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉ ႁွင်ႈၵၢၼ်ၶၢဝ်ႇ BBC ဢွၵ်ႇဝႆႉဝႃႈၸိူင်ႉၼႆၼႆၶႃႈဢေႃႈ။ တီႈမိူင်းဢမေႇရိၵႃႇၼႆႉ ၵူၼ်းလွမ်ၶဝ်ႈမိူင်း ၸွင်ႇမီးႁႃႉၼႆ မၼ်းၵေႃႈမီးၶႃႈၼႃႇ။ ၵူၼ်းတီႈဢၼ်ပိူၼ်ႈလွမ်ၶဝ်ႈမိူင်း တၢင်းပွတ်းတွၼ်ႈလႅၼ်လိၼ်ၵေႃႈမီး၊ မၢင်ၵေႃႉ တီႈဢၼ်လုၵ်ႉတၢင်းဢေးသျႃးၵႂႃႇၼႆႉၶႃႈၼႃႇ၊ မၢင်ၵေႃႉ မၢင်ၵေႃႉၼႆႉၵေႃႈ မိူဝ်ႈတႄႇမၼ်းတႄႉၵေႃႈ ႁဵတ်းဝီႇသႃႇၵႂႃႇလႄႇၵႂႃႇဢႅဝ်ႇ ၸိူင်ႉၼႆၼႃႇ။ ၵမ်းၼႆႉ ဝီႇသႃႇ ဢႃႇယုဢသၢၵ်ႈမၼ်းမူတ်းယဝ်ႉ ၵူၺ်းၵႃႈသမ်ႉဢမ်ႇပွၵ်ႈၶိုၼ်းမႃး ႁဵတ်းၼႆႁေၵေႃႈ သိုပ်ႇယူႇၵႂႃႇၼႆႁေလႄႈ ႁဵတ်းႁႂ်ႈပဵၼ်ၵူၼ်းတီႈ ဝတ်းဝႆႉ ဢႃႇယုမၼ်းမူတ်း ဢၼ်ပိူၼ်ႈႁွင်ႉဝႃႈ ဢူဝ်ႇဝႃႇသတေး ၼႆၶႃႈၼေႃႈ၊ ပဵၼ်ႁဵတ်းၸိူင်ႉၼႆ။ မၢင်ၵေႃႉၵေႃႈ ႁဵတ်းဝီႇသႃႇ ၵႂႃႇၶိုၼ်ႈႁဵၼ်း ၸိူင်ႉၼႆၼႃႇ၊ ၵႂႃႇၶိုၼ်ႈႁဵၼ်း ဝႃႈႁၢင်ႈဝႃႈႁဵတ်းၼႆ ႁဵၼ်းယဝ်ႉယဝ်ႉ ၵူၺ်းၵႃႈ ဢမ်ႇပွၵ်ႈၶိုၼ်းမႃးႁေၵေႃႈ သိုပ်ႇယူႇထႅင်ႈ ဝတ်းဝႆႉသမ်ႉ ဢႃႇယုမၼ်းမူတ်း ဝႃႈႁၢင်ႈဝႃႈႁဵတ်းၼႆၶႃႈၼႆႉၼႃႇ။ ဢေႃႈ ၵွပ်ႈပိူဝ်ႈၸိူင်ႉၼၼ်ယဝ်ႉၼႆၶႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼႃႇ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၼႆၵေႃႈ တႅမ်ႈမႃးလႆႈၶႃႈၼႃႇ။ ဢုပ်ႇဢူဝ်းၵၼ်လႆႈၶႃႈ။ ယွၼ်းႁႂ်ႈၵူႈၵေႃႉ ယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈ။ ဢေႃႈ မႂ်ႇသုင်ၶႃႈ။